ပေႃးထိုင်လိူၼ်ပႅတ်ႇမႃး ဝႃႈၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ ၵူၼ်းႁဵတ်းၼႃးတႄႉ လူဝ်ႇလႆႈယိပ်းငွၼ်း ယိပ်းမိုဝ်းထႆၶႆႈဢဝ်ဝႃႈ ဢၼ်ၼႆႉသေၵေႃႈ တူၺ်းလူး တူၺ်းလူး ၶွင်တူင်ႈႁႆႈတူင်ႈၼႃးပိူၼ်ႈ ပေႃးမၢၵ်ႈမိူဝ်းမိူင်း။ ၸင်ႇဝႃႈၼႆၵေႃႈ ပုတ်ႉထၽႃႇသႃႇ သႃႇသၼႃႇႁဝ်း ၵူႈၸဝ်ႈ လုၵ်ႈတႆးၼႆႉ ယင်းပွင်ထိူင်း ဢွၼ်ၽွမ်ႉၵၼ် ထပ်းတၢၼ်း သၢင်ႈၵၢၼ်ႁၢင်ႈပေႃးလိူင်ႇယဝ်ႉၼႃႇ။ ၸင်ႇဝႃႈ ပေႃးထိုင်လိူၼ်ပႅတ်ႇမႃးၵေႃႈ ပိူဝ်ႈဝႃႈ ၶဝ်ဝႃႈ ၼင်ႇႁိုဝ်သင်ႇၶႃႇၶဝ်ၸဝ်ႈ ပေႃးလႆႈၵျၢင်ႉၵမ်သေ သိၼ်သီႇလ မျၢတ်ႈမၼ်းဝႃႈ ယႃႇႁူင်ႈတူၵ်းလူမ်ႈၼေႃႈၸဝ်ႈ။ ဢၼ်ၼႆႉသေၵေႃႈ ဢွၼ်ၽွမ်ႉၵၼ် ထပ်းၵၼ် ၵူႈၶုၼ်ၵူႈၼၢင်း ယႃႇလူင်လိုမ်း။ ၸင်ႇဝႃႈ ထုင်းၸၢမ်ႇပုတ်ႉထၽႃႇသႃႇႁဝ်း ၸိူဝ်းယဵၼ်ငႄႈၼေႃႈ ၵူႈၵေႃႉၵူႈၵူၼ်း ၼႂ်းတွင်ႈထွမ်ႇၵၼ်သဵင်ႈ လုင်းၽွင်း တေႃႈလဵဝ်ၼႆႉ ႁဝ်းၵျၢမ်ႇတႄႉ ၶႂ်ႈၽွႆႈပၼ်ၼႆၼႃႇ။ ၸင်ႇဝႃႈ ပေႃးထိုင်လိူၼ်ၵဝ်ႈ ၶဝ်ဝႃႈ ၼႆၵေႃႈ ၽွမ်ႉၵၼ် ၸႃႇၵပႃႇရမီႇ လီထူၼ်ႈသုတ်း သၼ်ႇၶႆႈဢဝ်ဝႃႈ ၸဵမ်ၵူႈႁိူၼ်းၵူႈယေး မဝ်ႇယၢၼ်ၵႃႈ။ ၼႆၵေႃႈ တူၺ်းလူ ပူႇသိၼ်ၼၢႆးသိၼ်ၶဝ်ၸဝ်ႈဝႃႈ ၼႆၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၸင်ႇႁူႉၸၵ်းလွင်ႈ ၼိၸ်ႉၸ တုၵ်ႉၶ ဢၼတ်ႉတႃႇဝႃႈ သၢမ်ၶႃၼႆႉ ၶမ်ၸဝ်ႈပဵၼ်ၸဝ်ႈၵျၢင်ႉယူႇတႃႇသေႇ ၶွင်ၵူႈယွၼ်ႉပူၼ်ႉယၢၼ် တီႈၼႂ်းယုၵ်ႉၼႂ်းၼမ်ႉသွင်ပႃး ၶဝ်ၸဝ်ႈၼႆႉၵေႃႈ ဢွၼ်ၽွမ်ႉၵၼ် ၵူႈႁိူၼ်းၵူႈယေး မဝ်ႇပၼ်ႁႂ်ႈမၼ်းလုတ်ႈလွႆးယၢၼ်ၼွင်ၼႃႇ။ သင်ဝႃႈ ထုင်းၸမ်ႇပုတ်ႉထၽႃႇသႃႇ ၼႆႉမၼ်းၼႃႇ ၵႅၼ်ႇမီးဝႆႉလၢႆဢၼ်ၼႃႇ တီႈၶႃႈဢဝ်ထိုင်မိူဝ်ႈၶၢဝ်းၶႃႈလိူၼ် 10။ ၼႆႉၵေႃႈ ၽႂ်ယၢၵ်ႈၶျေႃးယွၼ်ႇဢူၼ်ႈဝႃႈၼေႃႈ ယဵပ်ႇသူၼ်ပၢၼ် မိုဝ်းမိုၼ်းၸိုၼ်ႈသိုၼ်ႈ ၵွၼ်ႇတီႈၽွမ်ႉၵၼ်ယိပ်း ၶိူဝ်းပုတ်ႉထၽႃႇသႃႇ သႃႇသၼႃႇ တူၼ်မျၢတ်ႈ ၽြႃးယႃႇပေႁႂ်ႈမၼ်းႁၢႆၼႆၼေႃႈ။ ၸင်ႇဝႃႈ ပေႃးထိုင်လိူၼ် 10 မႃးၵေႃႈ မီးၸဵမ်ပွႆးမႁႃႇတုၵ်ႉဝႃႈ ဢူဝ်း ၵူႈၵေႃႉၵူႈၵူၼ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဝႃႈၼေႃႈ ဢမ်ႇလႆႈယူႇလၢပ်ႈသဝ်းလၢႆၼေႃႈ ဢၼ်ၽိတ်းပၢင်းၵေႃႈၼေႃႈ ယႃႇႁၼ်သင်ႇၶႃႇရေႃး ၶမ်းၸဝ်ႈၽႅဝ်ႁိူၼ်း။ ၸင်ႇၵွႆႈၽွမ်ႉၵၼ် ၸႃႇၵပႃႇရမီႇဝႃႈ ၶဝ်ဝႃႈ သွမ်းၵူႈၸိူဝ်ႉၵူႈသမ်ႇ ၼမ်ၼႅၼ်ႈၸီႇၸႅၼ်ႇဝႆႉၵူႈလွင်ႈဝႃႈ ယင်းဝၼ်းႁိူဝ်ႈငိူဝ်ႈသိူၼ်းပိူၼ်ႈ ဢွၼ်ၽွမ်ႉၵၼ် ထပ်းတၢၼ်းသၢင်ႈတၢင်းလူႇလပ်းဝၢႆးမွင်ၼႆၼႃႇ။ သင်ဝႃႈ ပေႃးဢၼ်လိူၼ် 10 ပူၼ်ႉၵႂႃႇ တႃႇလိူၼ် 11 ၼႃႇ ၸဝ်ႈသူၶဝ်ႈမႃးထွင်ႇယဝ်ႉ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈပွႆးၵႃႈၼွၵ်ႈၵႃႈတူဝ် မၵ်းမိူဝ်ႈမိူင်း။ ၸင်ႇၵွႆႈၽွမ်ႉၵၼ် ႁဵတ်းပဵၼ်ၶဵင်ႇတၢင်ႇပုတ်ႈဝႃႈ လွမ်တႆးတဵၼ်း ၵူႈႁိူၼ်းၵူႈယေး ၵႅၼ်ႇသႂ်ပိူင် တူၺ်းလူး တူၺ်းလူး ပုတ်ႉထၽႃႇသႃႇ သႃႇသၼႃႇ ၽႂ်ၵေႃႈယင်းပၼ် ႁႂ်ႈမၼ်းဝွတ်ႈဝၢႆးႁၢႆလွင်ႈၼႃႇ။ သင်ဝႃႈ ပေႃးထိုင်ဝၼ်းၵၢတ်ႇမႃးၵေႃႈ ၸင်ႇၵွႆႈဢွၼ်ၵၼ် ၵိၼ်ပႆလွႆးလွႆးလႄႈ မိူဝ်ႈၵႂႃႇသိုဝ်ႉႁႃၶၢႆ ၶႂ်ႈဢဝ်ဝႃႈ ၶိူဝ်းလွင်ႈတၢင်းလူႇသႃႇယေႃး။ ၸင်ႇၵွႆႈၵႂႃႇသိုဝ်ႉၸဵမ်ၽယွင်းတႅင်ဝႃႈ ၸေႈၽိူၵ်ႇ ၸေႈလိူင် ၸေႈၶဵဝ် ၵူႈၸိူဝ်ႉၵူႈမဵဝ်းၵႅၼ်ႇဝႃႈ ဢၼ်ၼႆႉသေၵေႃႈ ၵိုတ်းယူႇလီလႆႈဢဝ်လေႃး မႃးၵေႃႈၼေႃႈ တၢင်ႇၶဵင်ႇတၢင်ႇသွမ်း ၸဝ်ႈႁဝ်းပၼ်ၼႆၼႃႇ။ သင်ဝႃႈ တႆး ၸဵမ်ၽႆးသွမ်ႇသွမ်ႇ ၶဵဝ်ၶဵဝ်လႅင်လႅင်လိူင်လိူင် ပေႃးၸေးၶႃႈယဝ်ႉ ၵႅၼ်ႇလီမုင်ႈတူၺ်းႁၼ်ၼေႃႈ။ ဢၼ်ၼႆႉသေၵေႃႈ တူၺ်းၶႃႈလူး ၸဝ်ႈႁဝ်း ၵႅၼ်ႇလီယွင်ႈလီဢၢမ်း။ ၼႆႉၵေႃႈ ၽွမ်ႉၵၼ်ႁဵတ်းပဵၼ်ပွႆး ၸွတ်ႇဢွၵ်ႇဝႃႈ ၶႃႈမိူဝ်ႈလဵဝ်ၼႆႉသေၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ။ လိူၼ်ၼိုင်ႈပူၼ်ႉၵႂႃႇ ဢတႃႇလိူၼ်ၼိုင်ႈ ၸိုင်သမ်ႉမႃးသိုပ်ႇသေလႄႈ ၵပ်းမႃးတၢမ်း ဢမ်ႇတႄႉၼေႃႈ ၸိူဝ်ႉၶိူဝ်းပုတ်ႉထၽႃႇသႃႇ သႃႇသၼႃႇႁဝ်း ပႄႉမီးၼမ်ဝၼ်းၼႆႉၼေႃႈ။ သင်ဝႃႈ ပႂ်ႉထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈ လႅင်ႇၵႃႇ ပသၢတ်ႈတႃႇ ဢုပ်ႇၶႆႈယင်း ပၼ်မၼ်းၶမ်ယဝ်ႉ ၶၢဝ်းမိူင်း ႁူႉလၢတ်ႈထွႆၽႄၼႄတင်း ၸင်ႇဝႃႈ ပေႃးထိုင်လိူၼ်ၵထိင်ႇ လိူၼ် 12 မႃးၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၶုၼ်ဢိပ်ႇၽူမ်ၵူပ်းၼၢင်း ဢၼ်ၼႆႉသေၵေႃႈ တူၺ်းလူပွႆးလူ သင်ၵၼ်ၸဝ်ႈႁဝ်းၶဝ်ၼႆႉၼႃႇ။ သင်ဝႃႈၼႆၵေႃႈ လဵၵ်ႉယႂ်ႇမႂ်ႇၵဝ်ႇထဝ်ႈၼုမ်ႇဝႃႈ ယုမ်ႇၵၢမ်ႇၶၢမ်ႇဢဝ် ပိတ်ႉၸီႇလေႃးၵီႇၸီႇၸႅၼ်ႇ ႁဵတ်းပဵၼ်တႃႇၼတႃႇတပႃး ၵူႈလွင်ႈ ဢမ်ႇပွႆႇပၼ်မၼ်းမဝ်ၶႂ်ႈဢဝ် ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် သင်ႇၶႃႇတေႃႇၶမ်းၸဝ်ႈလၢႆပႃး။ ၼႆႉတႄႉ ၸွမ်းၼင်ႇပုတ်ႉထၽႃႇသႃႇ သႃႇသၼႃႇႁဝ်းၶႃႈၼႆႉ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇဝႃႈ ပေႃးဝႃႈထိုင်မိူဝ်ႈၶၢဝ်းၶိင်ႇလိူၼ်ၸဝ်ႈ တူၵ်းပွင်ႇၽႅဝ်မႃး ၶၢဝ်းဢၼ်လိူၼ် 12 ၼႆႉတႄႉ ၵူႈဢိူင်ႇဢိူင်ႇ ၵူႈမိူင်းမိူင်း ၵူႈတီႈတီႈ ယင်းၽွမ်ႉၵၼ်ၵျၢမ်ႇ ၶိုင်ဝူၼ်ႉၸဵၼ်ၸႃး ဢၼ်ၼႆႉမိူင်းတႆးႁဝ်းသၢင်ႈသဝ်းၵေႃႈ ၸွင်ႇတေႁဵတ်းလွင်ႈပွႆးၸဝ်ႈၶူးမေႃႈၼႆၼႃႇ။ သင်ဝႃႈထွမ်ႇၵွၼ်ႇ ၺႃႇတိပီႈၼွင်ႉ တင်းသဵင်ႈတင်းၵေႃႉၼေႃႈ ပေႃးထိုင်လိူၼ်ၵထိင်ႇၼႆ ၵူႈတီႈတီႈ ၸင်ႇၽွမ်ႉၵၼ် ႁဵတ်းပဵၼ်ပွႆးဢွၼ်ႇယုၵ်ႉယေႃး ၸဝ်ႈၶူးမေႃႈၼႃႇ။ ဢေႃႈ ၸဝ်ႈလီမုင်ႈတူၺ်းၵွၼ်ႇၼေႃႈ ၵူႈတီႈၵူႈတၢင်း မႂ်ႇသုင်။ သင်ဝႃႈတူၺ်းလူး ၵူႈမေႃႁေႃးလိၵ်ႈႁေႃးထမ်း တြႃးတေႃႇၽြႃးပဵၼ်ၸဝ်ႈ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇ ၼင်ႇႁိုဝ်သဵင်ဢွၼ်ႇတေသမ်ႉထုၵ်ႇမႅၼ်ႈဝႃႈ ႁူပီႈၼွင်ႉတင်းသဵင်ႈ ယင်းပွႆႇသဵင်ႁွင်ႉလၢႆၵမ်း ထမ်းတြႃးၸဝ်ႈႁေႃးထၢၼ်ႈ ပေႃးၸွတ်ႇသဵင်ၼၼ်ႉပၼ်ဢွၼ်ႇၼႆၼႃႇ။ သင်ဝႃႈၼႆ ပႆၵႃႈတီႈၶႃႈ ထွမ်ႇၵွၼ်ႇၼေႃႈ ယႃႇမၼ်းသၼ်ႇသိၼ်သွၼ်ၼေႃႈ ဢၼ်ၼႆႉၶႅၼ်းလႄႈ တေႃႇၸိုင်မၼ်းထၢၼ်ႈ ပေႃးပွင်ႇႁူတႆး။ ၸင်ႇၵွႆႈၽွမ်ႉၵၼ်ႁဵတ်းလူဝႃႈ ပွႆးၸဝ်ႈပဵၼ်ၸဝ်ႈ ဢမ်ႇၵႃးႁူမ်ႈပႃးပွႆႇ ပၼ်ထႅင်ႈႁူင်းၽႆး မိၼ်ၶိုၼ်ႈမိူဝ်းဝတ်ႉၸွမ်ၽႃႉ မွၵ်ႇမၢႆသၢႆၼမ်ႉၼၢႆးၵေႃႈ ႁၢႆလူင်ပိုၼ်းၼႆၼႃႇ။ သင်ဝႃႈလႅင်ၵႃႈၽႃႈတွႆႇ ပွႆႇတမ်းဝႆႉၵၼ်ဢၢႆႈ ၵွၼ်ႇၵႃႈ ၵွပ်ႈပိူဝ်ႈသဵင်ၶဝ် ၵႅၼ်ႇၵွႆဢိုၼ်ႇၼေႃႈ ၵွပ်ႈပိူဝ်ႈဢမ်ႇလႆႈႁေႃးၽိုၼ်ၼေႃႈ ပဵၼ်ၸိူင်ႉႁိုဝ်ၵေႃႈ ႁဵတ်းၼွပ်ႈဢဝ်ၵူၺ်း။ သင်ၸိူင်ႉပိူင်ၵႂႃႇၽိတ်းၵႂႃႇ ၺႃႇတိပီႈၼွင်ႉတင်းသဵင်ႈ ၸဝ်ႈၶႅၼ်းတေႃႇၶႂၢင်ပွႆႇပၼ်ၶဝ်တူၺ်း မိူဝ်းၼႃႈမႃးတဵမ်မေႃႈ ၵေႃႈတေသမ်ႉၽိုၵ်းႁႂ်ႈမၼ်းမေႃၼႆၼႃႇ။ သင်ဝႃႈၵမ်းၼႆႉ တဵၼ်းသုၽသီႇတႃႇ မင်ႇၵလႃႇပၼ်ပီႈၼွင်ႉတင်းၵေႃႉ ၸိုင်ႁႂ်ႈပေႃးလႆႈလီၵူႈၵေႃႉၵူႈၵူၼ်း ၵေႃႈမူၼ်ႈလူၼ်ႉပျေႃႇၸႂ်သိူဝ်း။ ဢဝ်ၼႂ်းပႃႇၼႃႈလႄႈ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇဝႃႈ ၵႃႉၵေႃႈတၼ်း ယၼ်ၵေႃႈၶိုၼ်ႈ ဝၵ်းၵေႃႈၺႃးၵေႃႈလႆႈဝႃႈ ၵူႈၵေႃႉၵူႈၵူၼ်း ၶႃႈတွင်းထွမ်ႇၵၼ်ၼႃႇ ယၢမ်းမိူဝ်ႈဢုပ်ႇသူဝ်ႇ ၶႂ်ႈလွင်ႈပျႃး ဢဝ်ၵၼ်ၼႆၵႂႃႇ ဝၼ်းတႃႇမိူဝ်းၼႃႈ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈထုၵ်ႇ ၽုၵ်ႇသင်ၵေႃႈဢွၵ်ႇ မီးမွၵ်ႇယဝ်ႉ ၸင်ႇမီးမၢၵ်ႇတၢၵ်ႇတိူၼ်း ၵဵင်ႇၵႃႈ ၽွင်းတႃႇလဵဝ်ၼႆႉ ၵူၼ်းၵျေႃႇမေႃ ၽလင်ၶႃႈႁူႉသူႇ တွင်းပၼ်ၼႆၼေႃႈ။ ၸႂ်ယႂ်ႇလုၵ်ႈပေႉၵၢၼ် ၸႂ်ယႂ်ႇလၢၼ်ပေႉၶူၵ်ႉ ၸႂ်ႁၢႆႉမေးႁႂ်ႈလီ ၸႂ်ၶီမေးႁႂ်ႈသိူဝ်း ၸႂ်ပိုင်ႈမႆႈမႆႈႁၵ်ႉ ၸႂ်ပိုင်ႈလင်လၵ်းၵူၼ်ႈ ၸႂ်တႄႉၸင်ႇၶႆႈ လႆႈႁၼ်ၸင်ႇဢုပ်ႇ ၸႂ်ပျေႃႇၸင်ႇပီး မီးငိုၼ်းၸင်ႇၵႆႉ ၸႂ်ႉပိူၼ်ႈယႃႈၸႂ်ႉလၢႆ ၶွင်ၶၢႆယႃႈဢဝ်တွၼ်ႈပီႈၼွင်ႉ ၸႂ်ႉၵေႃႈဢဝ် မဝ်ၵေႃႈပႅတ်ႈ ၸႂ်ႉပိူၼ်ႈၸၢင်ႈႁၢမ်းပဝ်ႇ ၸႂ်ႉတူဝ်ၵဝ်ႇၸင်ႇဝႆႈ ၸႂ်ႉပိူၼ်ႈဢမ်ႇပၼ်ငိုၼ်း ဝၢႆးလိုၼ်းဢမ်ႇမႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရေသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်းၸဝ်ႈ သင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် မၼေႃးၵမ်ႇ ပီႈၼွင်ႉတႆး လႆႈၸႃႇၵႃႇ ၸႅၵ်ႇမႅင်ႇၽႄသျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ၼင်ႇႁိုဝ်ၵူၼ်း တေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး လႆႈမီးၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ပွင်ႇၸႅင်ႈလႅင်းၼႂ်း ၵႂၢမ်းယဵၼ်ႇ ၵႂၢမ်းငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ၶႅၼ်းတေႃႈႁႂ်ႈႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ပျႃးၼႄပၼ်ၵၼ် လွင်ႈၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် တႄႇငဝ်ႈတေႃႇထိုင်ပၢႆ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢမ်တိုင်ပၢင်း ပွင်ႇၸႅင်ႈလႅင်း ပိၼ်ႇလၢႆႈလႅင်လၢႆႈ တၢင်းႁူႉတၢင်းမေႃ တၢင်းႁူႉတၢင်းႁၼ် တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵ တေလီတေၵျႃႉ ၸၵ်ႉၵဝလႄႇ တေတင်ႈပေႃႈတင်ႈပုၵ်း တင်ႈသိုပ်ႇသၢၼ်တိုဝ်းၵမ် ၵူၼ်းသိပ်းၵူၼ်း ပၢၼ်သိပ်းပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးပီႈၸေးဢယေးယႂ်ႇ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး တင်းၽူဝ်တင်းမေး လႆႈၽၢတ်ႇဝၢၼ်ႈယၢၼ်မိူင်း ၽၢတ်ႇလုၵ်ႈၽၢတ်ႇမေး ၽၢတ်ႇဢုၵ်ႉၸႃႇပိၵ်ႉၸေး ပဵၼ်ႁႅင်းၵၢၼ်ယၢၼ်မိူင်း။ ၼင်ႇႁိုဝ်တေပဵၼ်တၢင်းႁိူဝ်ႈႁိူင်းထွင်ႇပိူင်ပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး ယူႇတၢင်းလႂ် ၸွမ်းၽႃႇသႃႇလႂ် ၵႄႈၵၢင်လႂ် ၶမ်းလႂ် ၸႂ်တေၸတ်းၸၢင်ႈ တၢင်းလႅင်းပၢင်ႇ တၢင်းမူၼ်ႈပျေႃႇ ပၢၼ်ပဵၼ်ၵူၼ်း လူဝ်ႇမီးဝႆႉ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ၵိုၵ်းဢုၵ်ႉၸႃႇပိၵ်ႉၸေး ၽူဝ်မေးတေဢမ်ႇလႆႈပေႉၵိၼ်ၵၼ် ၽူဝ်မေးတေဢမ်ႇလႆႈ ယႃႉတဝ်ႈၵဝ်း တေဢမ်ႇလႆႈမီးလွင်ႈသိူင်ႇသိမ်းတေႃႇၵၼ် မဵတ်ႉတႃႇဢီးလူ ယူႇလူၺ်ႈၵၼ်လႆႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းလွၵ်ႇမုၼ်တူၼ်ၸႂ်ပၼ်ၵေႃႈ တေငဝ်ႈၶဝ်ႈၼႃႇလီႇၵွင်မွင်းယၢမ်းမႃး လင်ႇၵႃႇၵပျႃႇ ၸၢႆးၽႃႉလင် ၽူႈၶႅၼ်ႇၽူႈလူင်ႉလႅၼ်ႇ ဝဵင်းပၢင်လူင် ဝွၵ်ႈဝၢၵ်ႈပဵၼ် လွင်ႈၽိင်ႈထုင်း 12 လိူၼ် ပီႈၼွင်ႉတႆး ယဝ်ႉၵေႃႈ လၢႆးႁႆႈၵွင်တႆး ၼမ်ႉၵႂၢမ်းပုၵ်ႉတီႈၼိုင်ႈ ပဵၼ်ၵူပ်ႉပဵၼ်ၵူႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၸၢႆးၺႃႇၼလႄႈ ၼၢင်းမွၼ်ႇၶမ်း ပွႆးဝႃႈယဝ်ႉ ၵူဝ်ၸၢႆးႁၢႆ မွင်တႄႉႁၢႆတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းႁိူၼ်းမၼ်းမီးမေးယဝ်ႉ မႃးလႅၼ်ပိူၼ်ႈၼႂ်းပွႆး ပေႃးပိူၼ်ႈၸွမ်းၶႆႈ ၽိူဝ်ႇမိူဝ်းထိုင်တီႈႁိူၼ်း လုၵ်ႈၵေႃႈမီးယဝ်ႉ ပၢၼ်ပေႃးတိုၵ်ႉႁႃပေႃးၸမ်တေလႆႈပဵၼ်လၢၼ်ယဝ်ႉ မႃးလႅၼ်ႁဝ်းဝႃႈ ဢမ်ႇပႆႇမီးမေး ဢမ်ႇပႆႇမီးၽူဝ် ၼၼ်ႉၼေႃႈ မၼ်းလီၵူဝ် ၼႂ်းပၢၼ်ၵူၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင်ၶႃႈ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉၼေႃႈ။ ၸိူဝ်းၸႃႉၼဵၵ်းတိတ်းတၢမ်း ၸွမ်းထွမ်ႇယိၼ်း ယူႇတၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ။ ၸိူဝ်းၸႃႉပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ PANKAO ပဵၼ်ၽႃႇသႃႇဢင်းၵိတ်ႉၼေႃႈ တၢင်းယူႇထုပ်ႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းထိုင်ၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 5 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉ လႄႈ ၵႃႈပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 7 မႂ်ႇ ၶိုၼ်ႈ 10 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆး လႄႈ မိူင်းထႆး။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆး ပေႃးပဵၼ်လိူၼ် 7 မၼ်းပဵၼ်လိူၼ်ၵိၵ်ႈဢေႃႈ။ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တေၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ ၸိူဝ်းၸႃႉၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မီးပၵ်းပိူင် မီးယိူင်းမၢႆ မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢဵၼ်ဢၼ်တီႈတေယုၵ်ႉယွင်ႈလႅၵ်ႈလၢႆႈ ပၢၼ်ပဵၼ်ၵူၼ်းတႄႉ ပိူၼ်ႈလႄႉၵၼ်ဢေႃႈ။ ပေႃးၺႃးဝၼ်းပႅတ်ႈ ပိူၼ်ႈလိူၵ်ႈတူၺ်းတူၺ်း တွင်ႈထၢမ် တေႃႇသြႃႇသမႃး ၽူႈပွင်ၸႅင်ႈလႅင်း လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် လိူၼ်မႂ်ႇဝၼ်းလႂ်လီ လိူၼ်လွင်ႈဝၼ်းလႂ်ထုၼ်း တေၸႃႉလူင်းဢလၢင်းလွင်ႈလႂ် ပိူၼ်ႈၵပ်းသိုပ်ႇတွင်ႈထၢမ် တိူင်ႇပၢင်ႇတႅတ်ႈတေႃး ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈၵၼ် ပဵၼ်ၼင်ႇၼႆၶႃႈ။ မိူဝ်ႈၼင်ႇမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ပၢႆပေႃးၸိူဝ်းၸႃႉလႆႈၽိတ်းပၢင်း ပိုင်ႈဢိင်ဢႃႇၵူဝ်ႇသႅင်ၽႆး တႄႉၼင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇဝႃႈ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈသေတႃႉၼႆၵေႃႈ ၸိူဝ်းၸႃႉဢမ်ႇၵိုင်ႇတၢၼ်ႇလီ တေၸႃႉႁဵတ်းႁႅၵ်ႈမိူဝ်ႈၼႆႉ။ မိူဝ်ႈၼႆႉ တၢင်းတိမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ၶၢဝ်းႁိုဝ်ၶၢဝ်းၽူၼ် တေၵႂႃႇႁႃၼေႃႇ တေၵႂႃႇႁႃႁဵပ်း ႁဵပ်းတွပ်ႇႁဵပ်းတူ ႁဵပ်းဢမ်ႇသူႈလႆႈၵိၼ်ၵူႈၶၢဝ်းၼႃႇ။ တေဝၵ်ႉတေတၢဝ်း ဢၼ်ၼၼ်ႉ တီႈတေၶဝ်ႈပႃႇထိူၼ်ႇ ယႃႇပေၵိုင်ႉၵၢင်ႉၼႃႇ ပိူၼ်ႈမီးၽီႁူၺ်ႈၽီလွႆ ပီႈၼွင်ႉႁဝ်းၶႃႈ တေလႆႈၼပ်ႉယမ်ၵူဝ်းၵႆႇတေႃႇၵၼ် ၵၼ်တေႃႇတေႃႇၶႃႈ။ တေၽၢႆႇယႂ်ႇၽၢႆႇလူင် ၽၢႆႇဢွၼ်ႇၽၢႆႇဢိတ်း တေၶီႈတေယဵဝ်ႈ ၵၼ်တေႃႇတေႃႇၼေႃႈ။ ႁဝ်းၵေႃႈမီးတၢင်းၽင်သတိပႃး ပၢၼ်ပဵၼ်ၵူၼ်းႁဝ်းၶႃႈ ၶွင်ဢမ်ႇႁၼ်တူဝ် လီၵူဝ်သေတီႈႁၼ်တူဝ် တီႈႁၼ်တူဝ် ႁဝ်းတၢင်းတိူင်ႇပၢင်ႇဢုပ်ႇဢူဝ်းၵၼ်လႆႈ ႁူႉၸၵ်းတၢင်းၶျေႃႉယွမ်းတေႃႇၵၼ်လႆႈ။ ၵူၺ်းၼႃႇဝႃႈ ပေႃးလွင်ႈဢမ်ႇႁၼ်တူဝ် ပဵၼ်ၽူႈလူႉၽီၽၢႆးၼႆႉ ၽီႁူၺ်ႈၽီလွႆၼႆႉ လုၵ်ႉၶတေႇဝတႃႇယူႇၼိူဝ်လွႆၼႆႉ ၸႃႉၸိူဝ်းၼႆႉၼေႃႈ။ ဢၼ်ၼႆႉၵေႃႈ မီးတၢင်းၽင်သတိပႃး မွင်ၵေႃႈ မီးပိင်ႇၺႃႇပၢႆးႁူႉပၢႆးမေႃ ဢမ်ႇၼပ်ႉယမ်တေႃႇၵၼ် လႃႈလီၶဝ်ႈပႃႇထိူၼ်ႇၵႂႃႇ ၵႂႃႇလူႉႁၢႆတၢႆပႅတ်ႈ ႁူပ်ႉထူပ်းၽေးၵေႃႈမီး ၵႂႃႇၵႂၢင်ႈၵႂၢင်ႈၵႂႃႇၵႃႈၺႃး ၽီဢဝ်သိူင်ႇသိမ်းၵေႃႈမီး ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈၼေႃႈ။ မိူဝ်ႈၼႆႉ လွင်ႈပႃႇထိူၼ်ႇလီငိူင်ႉဝႄႈ ဢမ်ႇလီဢမ်ႇလႄႉတေၸႃႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းၸၼ်တၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၼ်တၢင်းတႂ်ႈ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ဢမ်ႇလီၵဵဝ်ႇၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်တူၼ်ႈ ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၵူၼ်းပႃး ဢမ်ႇလီတေၸႃႉႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ။ ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ တေသုတ်းတေၶၢႆႉမႃးယူႇဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ် ၼႃႈၵၢၼ်လဵဝ်ၵၼ် ဢမ်ႇပဵၼ်ပုၼ်ႈၽွၼ်းလီ တေယႃႉတဝ်ႈၵဝ်းတေႃႇၵၼ်။ လွင်ႈၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လွင်ႈၼႆႉ လီငိူင်ႉဝႄႈၶႃႈ။ ၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 5 လိူၼ် 7 မႂ်ႇၶိုၼ်ႈ 10 ၶမ်ႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းယႃႈၶႅမ်ႉလီ တွၼ်းၼႃႈၽႃႉ တီႈသႅင်ႇတၢင်းႁိူင်း ပိုင်ႈသႂ်ႇ ၶိတ်းတူၵ်းသႂ်ႇၼင်ႇပၢတ်ႈ သီႇသီႇၼႃႈမိူင်း ပဵၼ်ပုၼ်ႈၽွၼ်းလီ ၶိင်ႇၼႃႇလီႇၵွင်း မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် ၶႅမ်ႉၼႃႈ ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမယုၵ်ႉ ယုၵ်ႉၶၢႆၶပ်ႉၶူဝ်းၵုၼ်ႇမႂ်ႇ လႆႈလီၶႃႈၼေႃႈ။ ၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၶႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ ၸမ်တေပႃးတူၺ်း ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ။ မိူဝ်ႈၼႆႉပဵၼ်ဝၼ်းတဵမ်ဝၼ်းလူၼ်ႉၶႃႈ။ ဢၵျူဝ်းၼမ်ႉတွၼ်းၽွၼ်းလီ တေလႆႈဢၵျူဝ်းတေႃႇလႆႈတဵမ်တေႃႇပေႃးလူၼ်ႉ ပဵၼ်ဝၼ်းပုၼ်ႇၼတိထိၶႃႈ။ တေၸႃႉဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈယေးၼႂ်းလွင်ႈၵႂႃႇတမ် ၶႅမ်ႉလီၼႃႇ။ တေၸႃႉဝၢၼ်ႇၵႃႈၵေႃႈၶႅမ်ႉၼႃႇ သွမ်ႈၼႃးၵေႃႈၶႅမ်ႉၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ပဵၼ်ဝၼ်းလႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၵေႃႈလႆႈလီ။ မိူဝ်ႈၼႆႉပဵၼ်ဝၼ်းႁူဝ်ဢွၵ်ႇ မွၵ်ႇလၢတ်ႈပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇ ၶူဝ်းၵုၼ်ႇၶွင်ႁဝ်း ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတႆႈတဵၼ်းဢၢင်ႈၽိူၵ်ႇဢၢင်ႈၶမ်း မိူဝ်ႈၼႆႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈ။ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇဝဵင်းၵဵင်းမႆႇ တႃႇဝုၼ်ႇပုၼ်ႈၽွၼ်း တေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ပေႃးပဵၼ်တီႈၵျွင်းၵေႃႈ မီးႁႂ်ႈပူႇၸေႃႇ ၵူဝ်းၵႆႇတီႈလဵဝ်ၵူၺ်းၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ။ ၸိူဝ်းၸႃႉတေလူႇသင်ႇၵၢၼ်းၵမ် ဝႃႇသင်ႇၵၢၼ်းသၢင်ႈပႅင်ႇ ၸိူဝ်းၸႃႉတေပူႇၸေႃႇ ပုတ်ႉထၵေႃးတမၽြႃးပဵၼ်ၸဝ်ႈ တႃႇတီႈတေလူႇသၢင်ႈ ၽြႃးပဵၼ်ၸဝ်ႈဝႆႉၼႂ်းသႃႇသၼႃႇ တႃႇတီႈတေၽိတ်ႈပၢင်းမႃးဝႆႉၵူဝ်းၵႆႇ ၼႂ်းဝႃႇ 3 လိူၼ် တႃႇတီႈတေၵူဝ်းၵႆႇ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ႁဝ်းသုတ်းၶၢႆႉၵႂႃႇတီႈလႂ်ၵေႃႈ မီးပုတ်ႉထၵေႃးတမၽြႃးဝႆႉၵူဝ်းၵႆႇယူႇတႃႇသေႇ။ တီႈဝဵင်းၵုမ်ၵၢမ် တီႈလႆႈတုၵ်းယွၼ်းၵၼ်မႃးလၢႆပီယဝ်ႉ မိူဝ်ႈလဵဝ်ၶိုင်ပွင်ပၼ်ယဝ်ႉ ၵႂႃႇပူႇၸေႃႇလႆႈ ဢဵၼ်ႁႅင်းပဵၼ်လႆႈၵႃႈႁိုဝ်ၵေႃႈ ၵႂႃႇတူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ လိူၵ်ႈယူၺ်းတူၺ်းဢဝ်ၵေႃႉလဵဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇပူႇၸေႃႇလႆႈ ပီႈၼွင်ႉသၼ်ပူလူၺ်း ၼွင်ၵႅဝ်ႈၼႆႉ ၸႃႉၸိူဝ်းၼႆႉ ၵႂႃႇတီႈသႅင်ႇမႃးလႆးသမုၼ်ၽႆး တီႈဝၢၼ်ႈသၼ်ပူလူၺ်း ၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်တႆး ယဵပ်ႉၶူဝ်တႆး သႅင်ႇမႃးလႆးသမုၼ်ၽႆး။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းၸွမ်တွင်း လွႆတဝ်ႉ ပူႇၸေႃႇၵူဝ်းၵႆႇလႆႈတီႈႁွတ်ႈပုၼ်ႉၶႃႈၼႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူဝ်ၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႈႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼႂ်းၽွင်းယၢမ်း တေငဝ်ႈၶဝ်ႈမႃး ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 7 မႂ်ႇၼႆႉ ဢွၼ်တၢင်းလိူၼ် 7 တေမူၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း တေၵိုတ်းထႅင်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 6 လိူၼ် 7 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၸၼေႇ ဝၼ်းသဝ် တီႈ 7 7 မႂ်ႇၶိုၼ်ႈ 12 ၶမ်ႈ ၵိုတ်း 2 ဝၼ်းၵႂႃႇၼၼ်ႉၵူၺ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၵွပ်ႈပိူဝ်ႈဝႃႈ လိူၼ် 7 တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဢၢင်ႇၵႃႇတီႈ 10 တေပဵၼ်လိူၼ် 7 မႂ်ႇၶိုၼ်ႈ 15 ၶမ်ႈ လိူၼ် 7 မူၼ်း ၶွင်ပီႈၼွင်ႉတႆးႁဝ်းၶႃႈၼေႃႈ။ ၸွမ်းၵၢၼ်ၸွမ်းၵျွင်း ၸွမ်းဝၢၼ်ႈၸွမ်းၼႃး ပိူၼ်ႈၵေႃႈတေတႄႉ ပီႈၼွင်ႉဢမျႃး ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ပိူၼ်ႈတေၶတ်းၽယၢၼ်ႇၸမႃႇ တႃႇဝုၼ်ႇပုၼ်ႈၽွၼ်း တေၽိတ်ႈပၢင်းဢဝ်ၸဝ်ႈသင်ႇၶႃႇ မႃးၽတ်းၵမ်ႇၽဝႃႇ ပၢင်တၢင်ႇဢၼေႇၵၸႃႇမင်ႇၵလႃႇ သိုပ်ႇၸႃႇတႃႇပၼ် ၼႂ်းဝၢၼ်ႈ ၵူၼ်းၼႂ်းဝၢၼ်ႈၼႂ်းမိူင်းလႄႈ ၼႃႈဝၢၼ်ႈ ၼင်ႇႁိုဝ်တေဢမ်ႇလႆႈတုၵ်ႉၶ ၼင်ႇႁိုဝ်တေဢမ်ႇလႆႈတူၵ်းတၢင်းယၢပ်ႇၵိၼ်း။ ၵူႈပီပီၶႃႈ ဢွၼ်တၢင်းတီႈတေၶဝ်ႈဝႃႇ ပေႃးၶဝ်ႈၵႂႃႇၼႂ်းၶၢဝ်းႁိုဝ်ႉၶၢဝ်းၽူၼ် ၼႂ်းဝႃႇ 3 လိူၼ်ယဝ်ႉ ပီလႂ်ဢမ်ႇလႆႈႁဵတ်းၼၼ်ႉၼႃႇ ၵမ်းလွင်ႈၽုၵ်ႇလွင်ႈသွမ်ႈ တဵမ်ထူၼ်ႈဝႃႈ ၸႃႉၸိူဝ်းၼႆႉ ၵမ်းၵေႃႈယေႃးၵႃႇမႃးၼႃႇဝႃႈ ၵမ်းၽေးၼမ်ႉၽေးၼႆးဝႃႈ ၽေးၽိုၼ်းၽေးၾႆးဝႃႈ ၼမ်ႉလုပ်ႇၼမ်ႉၼွင်းဝႃႈ ၸႃႉၸိူဝ်းၼႆႉ ၶိူဝ်းတႆးႁဝ်းပိူၼ်ႈထိုင်လႄႇၵၼ် ၼႂ်းၽွင်းယၢမ်းဢၼ်ၼႆႉၶႃႈ လိူၼ် 7 ပီႈၼွင်ႉႁဝ်းၶႃႈ။ လိူၼ် 7 မူၼ်းၼႆႉ ၼမ်ထူၼ်ႈဢႃႈ တေႁဵတ်းၵၼ်လၢႆတီႈလၢႆတၢင်း ဢၢင်ႇၵႃႇတီႈ 10 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ၶႃႈ။ ဢေႃႈ လႆႈတိတ်းမၼ်းလႆႈလီၶႃႈ။ လုၵ်ႈယူႇတၢင်းလႂ်လႃႇၼႆႉ။ ယူႇသၼ်ၵမ်ႇပႅင်းဢေႃႈ။ လုၵ်ႈၵိူတ်ႇဝၼ်းႁင်။ ဝၼ်းပုတ်ႉၶႃႈ။ ဝၼ်းပုတ်ႉၼႆၼေႃႈ။ တႆႈဝၼ်းသွၵ်ႉၵျႃႇ ဝၼ်းသုၵ်းၼႆႉၵေႃႈ ၶႅမ်ႉလီၼႃႇလုၵ်ႈ။ သွၵ်ႉၵျႃႇ ဝၼ်းသုၵ်း တီႈ 6 ၼေႃႈ လိူၼ် 7 မႂ်ႇၶိုၼ်ႈ 11 ၶမ်ႈ ဢဝ်လႅမ်ႈၸေႈၽိူၵ်ႇ ၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈဝဵင်းၵုမ်ၵၢမ်းၶႃႈ။ ႁႄႇလူဝ်ႇ ႁူႉတီႈယဝ်ႉၼေႃႈ။ ၶႃႈဢေႃႈ ၶႃႈ။ ယိၼ်းလီ ယိၼ်းလီမၢၵ်ႈမီးလုၵ်ႈ မႂ်ႇသုင်။ ၶႃႈ ၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈပဵၼ်လုၵ်ႈပီႈၼွင်ႉတႆး ပဵၼ်လုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈထၢင်ႇလဵၵ်ႉထိူမ်လူင်ၶႃႈ လွင်ႈၸႃႉၸိူဝ်းၼႆႉ။ မိူဝ်ႈလႂ်ပႆႇတူၵ်းတၢင်းလူႉတၢင်းသုမ်း မိူဝ်ႈလႂ်ပႆႇပုၵ်းတၢင်းယၢပ်ႇၵိၼ်း ယိင်းၸၢႆး မွင်ၵၢပ်ႈမွင်ပၢၼ် မွင်ၸိူဝ်းမွင်ၸုမ်းၵေႃႈ ဢမ်ႇႁၼ်တၢင်းဢယေးယႂ်ႇ လွင်ႈၸႃႉၸိူဝ်းၼႆႉၶႃႈ။ ပုၼ်ႉဢႃႈ မိူဝ်ႈလႂ်တူၵ်းၽၢၼ်ပုၼ်ႉ မီးၶူဝ်းလဵင်းသႂ်ႇ ၶႅင်ႁၵ်းၶႃႁၵ်း ၸိူဝ်းပုၼ်ႉ ၸွင်ႇၵွႆႈပွင်ႇၸႂ်မွင်ၵေႃႉ မွင်ၵေႃႉလႆႈလူႉလႆႈသုမ်း ပႆႇပွင်ႇၸႂ်ၵေႃႈမီး။ ၵူၺ်းၼႃႇဝႃႈ ၸေႇတၼႃႇ သြႃႇသမႃး ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်းၸႃႉပိူၼ်ႈဢၢပ်ႇၼမ်ႉၵတ်းၼမ်ႉမႆမႃးဢွၼ်တၢင်းႁဝ်း ပိူၼ်ႈလႆႈၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ပိူၼ်ႈလႆႈတႅမ်ႈဝႆႉၼႂ်းပပ်ႉ ၶပ်ႉဝႆႉပဵၼ်တၢင်းၵျၢင်ႉလီၵမ်လီ ပၼ်ၸိူဝ်ႉၶိူဝ်းတႆးႁဝ်း ဢွၼ်တၢင်းတီႈတေၶဝ်ႈဝႃႇ ပိူၼ်ႈတေလႆႈမီးၶႃႈ ပၢင်တၢင်ႇ ဢၼေႇၵၸႃႇ မင်ႇၵလႃႇ သိပ်ႉၸတႃႇ ၽတ်းၵမ်ႇၽဝႃႇ တေႃႇၼႂ်းဝၢၼ်ႈၼႂ်းၼႃး ၽၢႆႇဢမ်ႇပေႃးမွင်တီႈမွင်တၢင်းၼႆႉၵေႃႈ ပိူဝ်ႈဝႃႈၵၼ်တေႃႇတေႃႇၼႃႇ ဢမ်ႇလႆႈသဵပ်ႇဢမ်ႇလႆႈၼႄး ဢမ်ႇလႆႈယႃႉတဝ်ႇၵဝ်း တေႃႇၸဝ်ႈသင်ႇၶႃႇၼေႃႈ။ ၵွပ်ႈပိူဝ်ႈဝႃႈ မွင်တီႈမွင်တၢင်းၵေႃႈ ဢမ်ႇၶတ်းၸႂ်တႃႇတီႈတေၵျိူဝ်းၸႃးဝႃႈ ၵၢၼ်သႃႇသၼႃႇမီးႁၢင်ႈလၢႆလၢႆ ၸၼ်ႉပထမ တုတိယ တတိယ ၸတုတ်ႉထ ပိၼ်ႇၸမ ပဵၼ်ၼင်ႇႁိုဝ် မွင်တီႈမွင်တၢင်းၵေႃႈ ဢမ်ႇလဵပ်ႈႁဵၼ်းၶႃႈ။ ၵုမ်ႇလူၺ်ႈလဵပ်ႈႁဵၼ်းပုၼ်ႉ လွင်ႈလေႃးၵ တၢင်းၶိုတ်းၵၢပ်ႈၶိုတ်းပၢၼ်ပုၼ်ႉ ဝၼ်းတင်းဝၼ်းၵေႃႈ ယိပ်းၽူင်းယိပ်းၶွမ်ႇပိဝ်ႇတႃႇယူႇတင်းဝၼ်း။ ၵူၺ်းၼႃႇဝႃႈ တႃႇတီႈတေယပ်ႉယိပ်းပပ်ႉတြႃး တႃႇတီႈတေမႃးလူမႃးႁေႃး တႃႇတီႈတေမႃးဢေႃးဝႃႇတပၼ်တၵႃႇ ၸႃႉၸိူဝ်းၼႆႉၵေႃႈ မၼ်းဢမ်ႇပေႃးၶႂ်ႈမီး ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉၸဝ်ႈႁဝ်းၶႃႈ တိုၵ်ႉမီးဢဵၼ်ႁႅင်းတၢင်းၶတ်းၸႂ် မၵ်းမၼ်ႈမၼ်ႈၵိုမ်းယူႇၼႂ်းဢေႃးဝႃႇတတြႃး ၵျိူဝ်းၸႃး တႃႇဝုၼ်ႇပုၼ်ႈၽွၼ်း တေၶတ်းၸႂ်လဵပ်ႈႁဵၼ်းႁူႉ လွင်ႈတၢင်းၵျၢင်ႉလီၵမ်လီ လွင်ႈၵၢၼ်သႃႇသၼႃႇ ယွၼ်းၵူမ်ႈၵွမ်ႈၼွမ်းဝႆႈ သႃႇထု ဢၼုမေႃးတၼႃႇ တေႃႇတၢင်းၶတ်းၸႂ်ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃးလႄႈ ပီႈၼွင်ႉဢမျႃး ၽူႈယႂ်ႇၵူၼ်းလူင်ၶႃႈ။ ၽူႈယႂ်ႇၵူၼ်းလူင်ၵေႃႈ ၶႅၼ်းတေႃႈႁဝ်းၶႃႈၵေႃႈ ၸွႆႈၵၼ် ငၢမ်ႇထွၵ်ႇၵမ်ႉထွၵ်ႇ တေႃႇၵၢၼ်သႃႇသၼႃႇ ၼိူဝ်ၵၢၼ်ၼိူဝ်ၵျွင်း တီႈယူႇၼိူဝ်ၵျွင်း ပဵၼ်ၸဝ်ႈသၢင်ႇ ပဵၼ်ၸဝ်ႈၸၢင်း ပဵၼ်ၸဝ်ႈသြႃႇ ပဵၼ်မုၼ်ၸဝ်ႈ ပဵၼ်ပီႈပဵၼ်ၼွင်ႉႁဝ်းၼႄႇ ပဵၼ်လုၵ်ႈလၢၼ်ႁဝ်းၼႄႇ ပီႈပႃႈၼႃႉဢႃႁဝ်းၼႄႇ ၵေႃႈလူဝ်ႇလူလွမ်လုမ်းလႃးၵၼ်ၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၸဝ်ႈသၢင်ႇၸဝ်ႈၸၢင်း ယူႇၼႂ်းသႃႇသၼႃႇၵေႃႈ ပဵၼ်ၵူၼ်းမိူၼ်ၼင်ႇၵၼ် ပႅၵ်ႇပိူင်ႈလွင်ႈၼုင်ႈလွင်ႈဝႆ ပႅၵ်ႇပိူင်ႈ ပိူၼ်ႈယူႇၼႂ်းလေႃးၵုတ်ႉတရႃႉ ပိူၼ်ႈတိုၵ်ႉၽွင်းယၢမ်းၶုၵ်းၶူၼ်ႉဝူၼ်ႉဝႃႈ တၢင်းတဵတ်ႈယဵၼ်ပဵၼ်ၼင်ႇႁိုဝ် မၼ်းပဵၼ်ၼင်ႇၼႆယူႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မွင်တီႈမွင်တၢင်း ႁၢမ်ႈသီးတၼ်ႇႁႃႇၵိလေႇသႃႇ တူဝ်ၸဝ်ႈၵဝ်ႇဢမ်ႇလႆႈ ပဵၼ်ၵူၼ်းမိူၵ်ႈၵူၼ်းၵျၢမ်း ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်း မိူၵ်ႈမိူၵ်ႈလိူင်ႇလိူင်ႇၵေႃႈမီး။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉပဵၼ်ပီႈပဵၼ်ၼွင်ႉ ၽူႈယႂ်ႇၵူၼ်းလူင် ပၼ်တၢင်းၽၢင်ႉသတိၵၼ် ယႃႇပေပၼ်တေႃႇၵူၼ်းဢမျႃးတင်းၼမ် လၵ်ႉဢုပ်ႇၵၼ် သွင်ၵေႃႉသွင်ၵူၼ်း သွင်ၸဝ်ႈသွင်ပႃးၼႄႇ ၼင်ႇႁိုဝ်သႃႇသၼႃႇၶိူဝ်းတႆးႁဝ်းၼၼ်ႉ တေလႆႈႁိူဝ်ႈႁိူင်းၵႂႃႇၼႃႈ။ ယႃႇပေဢဝ်တၢင်းၽိတ်း ၼႅတ်ႈမၢပ်ႇမႂ် ၼႅတ်ႈႁႅမ် ၼႅတ်ႈငႅၼ်းၵၼ်ပႅတ်ႈ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၼေႃႈ။ လိူၼ် 7 ယဝ်ႉၶႃႈ ၶတ်းၸႂ်ၵျိူဝ်းၸႃးၵၼ်ၶႃႈ။ သႃႇထု ဢၼုမေႃးတၼႃႇၸွမ်းသေလႄႈ ပၼ်ႁႅင်းၸႂ်ၵူႈၸဝ်ႈၵူႈပႃး။ ပီႈၼွင်ႉမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ တႄႉတႄႉလႆႈ တီႈၽၢႆႇတူၵ်းၵၢတ်ႇမႄႈမႃးလႆး သႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢၼ်း ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈဝၢၼ်ႈမႄႈၼႃႉၶႃႈ တီႈသႅင်ၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ၸႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈ တီႈမိူင်းပၢဝ်ႉၶႃႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈ မိူင်းဢၼ်ၼႆႉၶႃႈ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃး ပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ႈဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈ မိူဝ်းပုၵ်ႉၸေႃႇတီႈ သၼ်ယွမ်သၢမ်ပူးၵေႃႈလႆႈ တီႈႁိူၼ်းမႄႈထဝ်ႈသႅင်။ တေမႃးၼႂ်းဝဵင်းဝဵင်းႁႅင်းၵေႃႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ ပီႈၼွင်ႉတၢင်းဝဵင်းႁႅင်းၼေႃႈ။ မိူဝ်ႈဝႃးလႆႈၶိၼ်းၵၼ်ဝႆႉၶႃႈ တႃႇဝုၼ်ပုၼ်ႈၽွၼ်း တေသပ်းလႅင်းၼႄပၼ်ဝႃႈ ၸိူင်ႉၼင်ႇႁိုဝ် ပီႈၼွင်ႉတႆးႁဝ်း ထိုင်ၼပ်ႉယမ်ၸဝ်ႈဝၢၼ်ႈၸဝ်ႈမိူင်း လုၵ်ႉတီႈလႂ်မႃး ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈၵၢၼ်ၸဝ်ႈၵျွင်း ၸႃႉၸိူဝ်းၼႆႉၶႃႈ။ မိူဝ်ႈၼႆႉ တေသပ်းလႅင်းၼႄပၼ် သျႄးပၼ်ၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ၼႆႉပဵၼ်ၼၢင်းလၢတ်ႈ တီႈဢဝ်တဵၼ်းတၢမ်ၶဝ်ႈမႃးၼၼ်ႉၼႃႇၶႃႈ။ မၼ်းတႃႇလႅမ်ၼၼ်ႉ မၼ်းဝွတ်ႇတီႈဢေႃႈပေႃႈ။ လႅမ်ၸေႈႁၢင်ႈဢႃႈလုၵ်ႈ။ မၼ်းပဵၼ်ၸိူင်ႉႁိုဝ်ၶႃႈ ဝႃႈၼႆၶႃႈ လႆႈထၢမ်တူၺ်း။ လႅမ်ၸေႈၽိူၵ်ႇ ၸေႈလိူင်၊ လႅမ်ၸေႈၽိူၵ်ႇၼႆ ၸေႈလိူင်လုၵ်ႈ။ ၸေႈလိူင်ဢေႃႈ။ လႅမ်ၸေႈလိူင် လုၵ်ႈၵိူတ်ႇဝၼ်းဢီႈသင်။ လုၵ်ႈဝၼ်းပုတ်ႉဢေႃႈ။ ပုတ်ႉဢေႃႈ။ ၸေႈၶၢဝ်ၼႆႉ ႁၢမ်ႈၶႅမ်ႉၵႅၼ်ႇၼႆပေႃႈ။ ၼႃႇ ဢသၢၵ်ႈၵႃႈႁိုဝ်လႃႇ ဢႃႇယုဢသၢၵ်ႈႁဝ်း။ ဢႃႇယုၼႆႉ လႆႈ 44 ဢေႃႈ။ 44 ၼေႃႈ။ ဢေႃႈ။ ပွင်လွၵ်းၵၼ်ယဝ်ႉ ပဵၼ် 8 ၼႆလႄႈ ယဝ်ႉၵေႃႈ ဢၼ်ၼႆႉ လုၵ်ႈၵႂႃႇပုၵ်ႉၸေႃႇတီႈလႂ်မႃးၵေႃႈ။ ဢဝ်တီႈပေႃႈဢေႃႈ ဢၼ်တီႈၼၼ်ႉၼႃႇ ဢၼ်တီႈဢဝ်တီႈမႄႈသၢႆၼၼ်ႉၶႃႈ။ တီႈမႄႈသၢႆ ႁိူၼ်းပႃႈဢူႇလႆးၼေႃႈ။ ဢေႃႈ ဢေႃႈ။ ၵေႃႈပွင်ႇဝႃႈ တေႃႈၼႆႉၵႂႃႇ တေႃႇပေႃးထိုင်လိူၼ်မူၼ်းၼႆႉ လုၵ်ႈယႃႇပေပၼ်ၽႂ်ႁိမ်ပိတ်ႉၸေးလုၵ်ႈၼေႃႈ။ ဢေႃႈ ဢေႃႈ။ ၸိူင်ႉၼင်ႇဝႃႈ ပိူၼ်ႈမႃးယွၼ်းႁိမ်ပိတ်ႉၸေး ဢၼ်ၼၼ်ႉဢၼ်ၼႆႉၼႆႉ မိူဝ်းၼႃႈႁဝ်းတေမီးတၢင်းယၢပ်ႇၸႂ်ၸွမ်း။ ၵႃႈၼၼ်ႉၵူၺ်း ဢတိၵ်ႈၼမိတ်ႈ တီႈပိူၼ်ႈပေႃႉမႃးပၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၼင်ႇႁဝ်းတေဢမ်ႇလႆႈယၢပ်ႇၸႂ်ၸွမ်း ဢၼႃႇၵၢတ်ႈမိူဝ်းၼႃႈၼေႃႈ။ ဢေႃႈ ဢေႃႈ။ ၵႃႈၼၼ်ႉၵူၺ်းၼႃႈလုၵ်ႈၼႃႈ ႁႂ်ႈမီးၸူၵ်ႈမီးလၢပ်ႈ။ လိူၼ်မူၼ်း ၸင်ႇၵွႆႈတႆႈထႅင်ႈလုၵ်ႈ လိူၼ်မူၼ်းၼေႃႈ။ ဢေႃႈ။ ဝႃႈလႄႈၵေႃႈ တေလႆႈမႄးထႅင်ႈၶႃႈ ၶႃႈ ဝၼ်းၼႆႉ။ ၸႂ်ႈ ႁဝ်းတေလႆႈႁဵတ်းၵႂႃႇ တၢင်းၼႃႈ ၵၢမ်ႇ ၸတႃႇ ဝႃႇသၼႃႇ ဢႃႇယု ဢသၢၵ်ႈၼမ် ပႃႇရမီႇၵေႃႈတေၼမ် တၢင်းၵျၢင်ႉတၢင်းၵမ်ၼမ် ငိုၼ်းၶမ်းၵေႃႈတေၼမ် ဢိူဝ်ႈ လုၵ်ႈ။ ဢေႃႈ။ မၼ်းတေၼမ်ၶိုၼ်ႈၵႂႃႇၸွမ်းၵၼ်။ ပဵၼ်သင် တႃႇလႅမ်ၼႆႉ ႁၢင်ႈလီၵႄႈ ၶႅမ်ႉၵႄႈၶႃႈ ဝႃႈၼႆၼေႃႈ။ ၼၼ်ႉၼႃႇ ၼၼ်ႉၼႃႇ။ ထၢမ်တူၺ်းတီႈဢၼ်ၶၢဝ်ႇ တီႈဢဝ်ၶၢဝ်ႇမႃးၼႆႉ။ ဢေႃႈ ထၢမ်တူၺ်းၶိုၼ်း ပေႃးသႃႇလႄႈၼႆဝႃႈ ထၢမ်ဝႃႈ လႆႈ မၼ်းပေႃးၸႂ်ႉတိုၵ်းၶိုၼ်းယူႇ ၼႆဝႃႈ။ လႆႈ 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 ၸႂ်ႈယဝ်ႉဝႃႈ တွင်ႈထၢမ်ၼၼ်ႉၼႃႇ လီၼေႃႈ လီသေႁဝ်းၶမ်ၸႂ်ယူႇၵေႃႉလဵဝ်။ ၼႆႉ တေလႆႈဝၢင်းဢၼ်လႂ်ၽွင်ႈၶႃႈ ဝႃႈၼႆ။ ၸႂ်ႈဝႃႈ ၸႂ်ႈဝႃႈ ၼၼ်ႉၵူၺ်းၼေႃႈ။ လီသေႁဝ်းၶမ်ၸႂ်ၼေႃႈ ပေႃးႁဝ်းလႆႈပုၵ်ႉၸေႃႇၵူဝ်းၵႆႇၼင်ႇၼႆၼႆႉ ဢသၢၵ်ႈၼမ် တၢင်းၵျၢင်ႉၵမ်ၵေႃႈၼမ် ငိုၼ်းၶမ်းၵေႃႈတေၼမ်။ မွင်ၵေႃႉ ဢသၢၵ်ႈၼမ် ငိုၼ်းၶမ်းၼမ် တၢင်းၵျၢင်ႉၵမ်ၼမ် ပႃႇရမီႇၵေႃႈၼမ် မၼ်းၵေႃႈ လွင်ႈၶွင်ႉလွင်ႈၶမ်ၵေႃႈၼမ်သေ လွင်ႈတၢင်းသုၶၶျၢမ်းသႃႇၼေႃႈ။ ဢေႃႈ ဢေႃႈၶႃႈ။ ယိၼ်းလီၼႃႈလုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ တေဢဝ်တၢမ်ထႅင်ႈၶႃႈ မၼ်းပေႃး လိူၼ်မူၼ်းၼႃႈလုၵ်ႈ လိူၼ်မူၼ်း ဝၼ်းထီႉ 10 ၼႆႉၼႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ တေမိူဝ်းဢဝ်ပႂ်ႉဢဝ်ထႅင်ႈသုတ်းၶႃႈ ဝၼ်းၼႆႉ။ ၶႃႈ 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 ယိၼ်းလီၼႃႈလုၵ်ႈ။ ၶႃႈ ယိၼ်းၸူမ်းၶႃႈပေႃႈ။ မႂ်ႇသုင် မႂ်ႇသုင်ၶႃႈ ၶႃႈ။ ၸဝ်ႈ ၼႂ်းတၢင်းၸႂ်ပီႈ မီးၵႂၢမ်းၶႂ်ႈလၢတ်ႈၼႄၼၢင်းၼႆ ၸွင်ႇလႆႈၸူမ်းထွမ်ႇၵႂၢမ်းပီႈလႆႈဢိူဝ်ႈ။ ၼႂ်းတၢင်းၸႂ်ၼၢင်းၵေႃႈ မုင်ႈမွင်းၵူၺ်းၶႃႈ ထွမ်ႇၵႂၢမ်းပီႈၶႂ်ႈလၢတ်ႈၼႄပီႈ။ ပေႃးလႆႈထွမ်ႇၼႃႇ ပီႈတေလၢတ်ႈၼႄ။ ဢေႃႈၶႃႈပီႈ။ ပီႈၸၢႆးႁဝ်းလႆႈပႆၸႂ် တွၼ်ႈလင်သူမႃးပေႃး လွင်ႈဢၼ်ပီႈၶႂ်ႈလၢတ်ႈ ပဵၼ်လွင်ႈတီႈႁၵ်ႉသူ ၶႂ်ႈယႃႉၵေႃႈ ဢမ်ႇၵိူၼ်ၼႃႈၼႆႉ တေႁၵ်ႉသူ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၼမ်ႉၵႂၢမ်းၶွင်ၸၢႆးသိူဝ်ၼုမ်ႇလႄႈ ၼၢင်းယွတ်ႈမိူင်း တေႁၵ်ႉၵၼ်သုတ်းပၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေမီးတၢင်းမဵတ်ႉတႃႇႁၵ်ႉ မဵတ်ႉတႃႇၼိူဝ်တေႃႇၵၼ်သေလႄႈ ယူႇလူၺ်ႈၵၼ်တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၶိုၼ်ႈယႂ်ႇမႂ်ႇသုင်ၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉမိူင်းပၢႆးၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းပၢင်မၢၵ်ႇၽႃ တၢင်းၼိူဝ်လွႆ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၶႃႈဢေႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တၢင်ႇသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ မႃးတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃ တီႈထမ်ႈပႃႇၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပီႈၼွင်ႉၼႂ်းဝဵင်းမိူင်းမႄႈႁွင်ႈသွၼ်ၼေႃႈ မီးႁႂ်ႈပူႇၸေႃႇၵူဝ်းၵႂၢႆႇ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်းမေႃႇ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်းၶႃႈ သႅင်ႇမႄႈပႃႈမႃးလီး ပေႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၸွင်ႇပိူင်ပိၵ်ႉ ပေႃးၸေးလေး ဢမ်ႇပိၵ်ႉႁေဝၼ်းၶႃႈ သႅင်ႇမႄႈပႃႈမႃးလီးၼေႃႈ။ ယူႇတီႈတၢင်းၽႄသီႇၸုမ်း ႁိမ်းၵႄႈၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ပူင်ယၢင်ႇၶူၵ်ႉၼႆႉၶႃႈဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆႉၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ တီႈၵႂႃႇတီႈမႃး ၼႂ်းၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တီႈႁဝ်းၶႃႈမီးၸဝ်ႈမိူင်း ၵူဝ်းၵႂၢႆႇတေႃႇၸဝ်ႈဝၢၼ်ႈၸဝ်ႈမိူင်း ၵူဝ်းၵႂၢႆႇတေႃႇၸဝ်ႈၵၢၼ်ၸဝ်ႈၵျွင်း ၸဝ်ႈဝၢၼ်ႈၸဝ်ႈမိူင်းၼၼ်ႉၵေႃႈ လုၵ်ႉတီႈဝႃႈ ၼႂ်းၼႃႈလိၼ်တီႈၼၼ်ႈ မိူဝ်ႈပူၼ်ႉမႃး လၢႆပၢၵ်ႇလၢႆႁဵင်ပီမိူင်းၵူၼ်း ၽႂ်လႂ်မႃးတီႈႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ၼႂ်းၸိုဝ်ႈဝၢၼ်ႈၼၼ်ႉ ၸိူင်ႉၼင်ႇဝႃႈ တီႈၼၼ်ႈမီးၼမ်ႉ ၼမ်ႉဢွၵ်ႇမႃးပဵၼ်ႁူး ပိူၼ်ႈၵေႃႈႁွင်ႉဝႃႈ ဝၢၼ်ႈၼမ်ႉႁူး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၶိူဝ်းတႆးႁဝ်းၵေႃႈ ယုမ်ႇယမ်ၼပ်ႉယမ်ဝႃႈ ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ႁဝ်းလူဝ်ႇၵူဝ်းၵႂၢႆႇ။ ၼႂ်းတူဝ်ၵူၼ်းၵေႃႈ တင်းမီးယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး။ ၼႂ်းလေႃးၵၵေႃႈ မိူၼ်ၼင်ႇၵၼ် တေလႆႈမီးလိၼ်ၼမ်ႉလူမ်းၾႆး ႁႂ်ႈမၼ်းၽဵင်ႇပဵင်းၵၼ်။ ပေႃးၸိူင်ႉၼင်ႇၼၼ် ၸဝ်ႈမိူင်းၵေႃႈ လုၵ်ႉတီႈ ၵေႃႉတီႈမႃးတႄႇတင်ႈၵေႃႇတင်ႈ ပုၵ်းတင်ႈဢွၼ်တၢင်းသုတ်း ယဝ်ႉၵေႃႈ ၸိုဝ်ႈဢီႈသင် ၸိုဝ်ႈသၢင်ႇ ၸိုဝ်ႈၸၢင်း ၸိုဝ်ႈပူႇ ၸိုဝ်ႈသင် တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈပူႇ ၸိုဝ်ႈယၢႆးသင် ၸိုဝ်ႈၼၼ်ႉတေၸွမ်းမႃး ပီႈၼွင်ႉႁဝ်းၶႃႈ။ ၼၼ်ႉထိုင်ႁွင်ႉဝႃႈ ၸဝ်ႈမိူင်း ၸဝ်ႈမိူင်းထိုင်မီးၸိုဝ်ႈ ၸိုဝ်ႈၼၼ်ႉၵေႃႈ ပွင်ႇဝႃႈ ၵူၼ်းၵေႃႉဢွၼ်တၢင်းသုတ်း ၵွပ်ႈပိူဝ်ႈၸေႇတၼႃႇပိူၼ်ႈၼင်ႇႁိုဝ်လႃႇ ၸေႇတၼႃႇပိူၼ်ႈတေၵေႃႇတင်ႈပုၵ်းတင်ႈ ႁႂ်ႈပဵၼ်ဝၢၼ်ႈပဵၼ်ဝဵင်းၵႂႃႇၼႃႈ။ ပေႃးလႆႈပိူၼ်ႈလႆႈလူႉႁၢႆတၢႆၵႂႃႇ ၸိူဝ်းၸႃႉပိူၼ်ႈၼွင်ႇတႃႇမႆႈၸႂ်ၸွမ်းတႄႉ ပိူၼ်ႈၵေႃႈတေမီးၸဝ်ႈမိူင်း ၸဝ်ႈမႂ်ႇ ၵေႃႉမႂ်ႇ တေမႃးတၢင်တႅၼ်းထႅင်ႈ။ ၸိူင်ႉၼင်ႇဝႃႈ ပိူၼ်ႈမႃးပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ မႃးႁဵတ်းႁႂ်ႈဝၢၼ်ႈတီႈၼၼ်ႈ ၶိုၼ်ႈယႂ်ႇတူဝ်ႈတွၼ်း မီးတၢင်းတဵတ်ႇယဵၼ်ၼႆလႄႈ ၼၼ်ႉၼေႃႈ ၵူၼ်းၵေႃႉၼၼ်ႉ ပေႃးလႆႈလူႉႁၢႆတၢႆၵႂႃႇ ၵေႃႈတေမႃး ဝိၺိၺ်ႇၵေႃႈတေလႆႈမႃးတၢင်တႅၼ်းတီႈတီႈၼၼ်ႈထႅင်ႈ။ ၵူၺ်းၼႃႇဝႃႈ ပေႃးၸိူင်ႉၼင်ႇဝႃႈ ၸဝ်ႈမိူင်းၼၼ်ႉ ၽူႈၼၼ်ႉ ၸဝ်ႈၼၼ်ႉ ပႃႈၼၼ်ႉ ၵေႃႉၼၼ်ႉ မီးၸႂ်မၵ်းမၼ်ႈ ဢဵၼ်းဢၢၼ်းတီႈတေယူႇလူၺ်ႈဝၢၼ်ႈတီႈၼၼ်ႈ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ၸႃႉၸိူဝ်းၼႆႉ ႁႂ်ႈမၼ်းလႆႈပဵၼ်သိုၵ်းပိုၼ်းၵဝ်ႇၵႄႇၵႂႃႇၼႃႈ။ ပိူၼ်ႈၵေႃႈဢမ်ႇၵႂႃႇတၢင်းလႂ်ၶႃႈ၊ ၸဝ်ႈမိူင်းတီႈၼၼ်ႈၵေႃႈယူႇတီႈၼၼ်ႈ။ လိူဝ်သေဝႃႈ ပေႃးမီးၵေႃႉမႃးသိုပ်ႇမႃးပဵၼ်ပူႇၵႄႇပူႇၵၢင်ႉ ဢုၵ်ႉၵထ ပဵၼ်ႁူဝ်ပဝ်ႈယူႇၼႂ်းဝၢၼ်ႈယဝ်ႉ ၵမ်းၼၼ်ႉၵေႃႈတေ ပေႃးလူႉႁၢႆတၢႆၵႂႃႇ တေၵႂႃႇယူႇၸွမ်းၵၼ်ထႅင်ႈ။ ၼၼ်ႉၶႃႈယဝ်ႉ ဢၼ်ၼႆႉပဵၼ်ၸဝ်ႈမိူင်းတီႈတေမႃးယူႇၸွမ်း။ ၵူၺ်းၼႃႇဝႃႈ ၸဝ်ႈမိူင်းတီႈလီတီမျၢတ်ႈၼႆႉ ပိူၼ်ႈႁဵတ်းၽေးၶဵၼ်ဢၼ်ႇတရႄႇ ႁင်းၵူၼ်းၼႂ်းဝၢၼ်ႈၼႂ်းမိူင်း။ ထိုင်ၽွင်းယၢမ်းဢၼ်ၼႆႉမႃး ပေႃးႁဝ်းၵူဝ်းၵႂၢႆႇၼပ်ႉယမ်တေႃႇပိူၼ်ႈ ပိူၼ်ႈၵေႃႈတေၵႅတ်ႇၶႄႁႄႉၵင်ႈ ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃႉၼႆႉ ၽေးၼမ်ႉၽေးၼႂ်း ၽေးၽိုၼ်းၽေးၾႆး ၽေးၽီၽေးၵူၼ်း ၽေးမၢၵ်ႇပုမ်မၢၵ်ႇပွင် ၵွင်မွင်မေႃႇထႃႇၼႆႉ ၸႃႉၸိူဝ်းၼႆႉ ပိူၼ်ႈတေၵႅတ်ႇၶႄႁႄႉၵင်ႈပၼ်။ ပေႃးၸိူင်ႉၼင်ႇၼၼ် ပေႃးလိူၼ် 7 မႃး ၶိူဝ်းတႆးႁဝ်းပိူၼ်ႈထိုင်လႄႇၵၼ် ၶိုၼ်ႈၸဝ်ႈဝၢၼ်ႈၸဝ်ႈမိူင်းလႄႈ ၽတ်းၵမ်ႇၽဝႃႇ မီးပၢင်တၢင်ႇ ဢၼေႇၵၸႃႇ သိပ်းၸတႃႇ ၼႂ်းၼႃႈဝၢၼ်ႈ ၼႂ်းၼႃႈဝၢၼ်ႈပႃး ၵွပ်ႈပိူဝ်ႈတေၵူဝ်းၵႂၢႆႇၼပ်ႉယမ် တၢင်ႇတေႃႇၵုင်ႇတေႃႇမုၼ် ၸဝ်ႈဝၢၼ်ႈၸဝ်ႈမိူင်း လႆႈၵိၼ်လႆႈသုင်း လႆႈႁူႉဢယႃႇၸႃႇ လႆႈႁပ်ႉၶေႃႈဢေႃးဝႃႇတ ၼႂ်းသုၵ်ႈပလိၵ်ႈလူင် တင်း 11 သုၵ်ႈၵေႃႈယဝ်ႉ တီႈၸဝ်ႈသင်ႇၶႃႇ တေလႆႈမႃးလွတ်ႈ ၼႂ်းၵႄႈၵၢင်ဝၢၼ်ႈ ၼင်ႈၼိူဝ်ၶဵင်ႇ ၼင်ႈယူႇတီႈၽယၼ်ႇၸမၢတ်ႈ ၽၢႆႇၼွၵ်ႈပဵၼ်တၵႃႇ ၽၢႆႇၼႂ်းပဵၼ်သင်ႇၶႃႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၵဵဝ်ႇလူၺ်ႈလွင်ႈၸဝ်ႈမိူင်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈၸဝ်ႈၵျွင်းၸဝ်ႈဝတ်ႉၼႆႉ ၸဝ်ႈၵျွင်းၸဝ်ႈဝတ်ႉၼႆႉၵေႃႈ ပဵၼ်တၵႃႇၵေႃႈလႆႈၶႃႈ၊ ပဵၼ်ၵူၼ်းလမ်ၵေႃႈလႆႈ၊ ပဵၼ်သင်ႇၶႃႇၵေႃႈလႆႈ။ ပေႃးပဵၼ်တၵႃႇၵေႃႈ တၵႃႇၼၼ်ႉ လႆႈလူႇၼႃႈလိၼ်ၼၼ်ႉ ဝႆႉၼႂ်းသင်ႇၶႃႇ လႆႈမႃးၵႅတ်ႇဢဝ်ဝႃႈ တီႈၼႆႈမၼ်းမီးၶွင် မၼ်းပဵၼ်ၶွင်ၽႂ်လႂ် ပိူၼ်ႈလႆႈမႃးၵႅတ်ႇမႃးလွမ်ႉဝႆႉဢွၼ်တၢင်း ယဝ်ႉ ဢဵၼ်းဢၢၼ်းတီႈတေလူႇဝႆႉၼႂ်းသႃႇသၼႃႇ လူႇဝႆႉၼႂ်းပုတ်ႉထသႃႇသၼႃႇ ဢၼ်ၼႆႉတၵႃႇၶႃႈ။ ဢမ်ႇၼၼ်ၵေႃႈ မီးတီႈလိၼ်ယူႇယဝ်ႉ ဢလူဝ်း မီးလုၵ်ႈမီးလၢၼ် မီးၽႂ်မႃးသိုပ်ႇသၢၼ်ဢဝ် ဢုၵ်ႉၸႃႇပိၵ်ႉၸေး ၽူဝ်မေး ပိူၼ်ႈၵေႃႈလူႇဝႆႉၼႂ်းၵၢၼ်သႃႇသၼႃႇ ၸႃႉၸိူဝ်းၼႆႉ ပေႃးလူႇယဝ်ႉ ဢဵၼ်းဢၢၼ်းတီႈတေယူႇၸွမ်းသႃႇသၼႃႇ ပိူၼ်ႈလူႉႁၢႆတၢႆၵႂႃႇ ပိူၼ်ႈၵေႃႈတေၶိုၼ်းမႃးယူႇတီႈၼႃႈလိၼ်ၶွင်ပိူၼ်ႈၼႆႉ တေမႃးယူႇတီႈၼႃႈလိၼ်ၶွင်ပိူၼ်ႈၼႆႉ။ ဢၼ်ၼႆႉၵဵဝ်ႇလူၺ်ႈလွင်ႈတၵႃႇ။ ဢမ်ႇၼၼ် ပဵၼ်ၸဝ်ႈသၢင်ႇၸဝ်ႈၸၢင်းၵေႃႈယဝ်ႉ ၵဵဝ်ႇလူၺ်ႈဝႃႈ ယူႇၵၢၼ်ယူႇၵျွင်းၼႆႉ မႃးႁိုင်ၼႃႇယဝ်ႉ ဢမ်ႇၶႂ်ႈၽၢတ်ႇ ဢမ်ႇၶႂ်ႈယၢၼ် ၵူၺ်းၼႃႇဝႃႈ ၵႃႇယပၢၼ်ပဵၼ်ၵူၼ်း ႁၢင်ႈၽၢင်မၼ်း သင်ႇၶႃႇရမၼ်း ထဝ်ႈၵႄႇၵႂႃႇၵူႈမိူဝ်ႈၵူႈဝၼ်း လႆႈလူႉႁၢႆတၢႆပႅတ်ႈ ၵူၺ်းၼႃႇဝႃႈ ၸႂ်ၼၼ်ႉ ၶႂ်ႈယူႇတီႈၼၼ်ႈယူႇ ၼႆၵေႃႈမႃးပဵၼ်ၸဝ်ႈၵၢၼ်ၸဝ်ႈၵျွင်း ပီႈၼွင်ႉႁဝ်းၶႃႈ။ ပဵၼ်ၽီတၢႆၵေႃႈ ယူႇၼႂ်းၵၢၼ်ၼႂ်းၵျွင်း ဢမ်ႇၼၼ် ပဵၼ်ၵူၼ်းမိူၵ်ႈၵူၼ်းလိူင်ႈၶႃႈ ယူႇၼိူဝ်ၵၢၼ်ၼိူဝ်ၵျွင်း ၵၼ်ႇတေႃးတေႃးလႃႇ မိူၵ်ႈလိူင်ႈတေႃႇၵၢၼ်သႃႇသၼႃႇ ပုတ်ႉထ ထမ်ႇမ သင်ႇၶ ဢမ်ႇၼပ်ႉယမ်ၵူဝ်းၵွႆႇ ၵၼ်ႇတေႃးတေႃးလႃႇ ၵမ်းၵႂႃႇလၵ်ႉၵိၼ်ၶဝ်ႈၼႂ်းသိမ်ႇဝႃႈ ၵိၼ်ၶဝ်ႈၶမ်ႈၼႂ်းသိမ်ႇဝႃႈ ၵမ်းဢဝ်ၵႂႃႇႁႅမ်ၵႆႇဝႃႈ ပေႃႉမူဝႃႈ ၼႂ်းသိမ်ႇဝႃႈ ၼႂ်းထမ်ႇမယူင်ႇဝႃႈ ၸွမ်းၸေႇတီႇၵွင်းမူးဝႃႈ ၸႃႉၸိူဝ်းၼႆႉ မိူၵ်ႈလိူင်ႈ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၼႂ်းထေႃးရၼီႇသင်ႇၶႃႇ ၼႂ်းၼႃႈလိၼ်ၶွင်ၵၢၼ်ၵျွင်း ၸႃႉၸိူဝ်းၼႆႉၵေႃႈ တေမႃးပဵၼ်ၽီ မႃးၸွမ်းယွၼ်းယူႇၼႂ်းၵၢၼ်ၼႂ်းၵျွင်း ၵူၺ်းၼႃႇဝႃႈ ပိူၼ်ႈၼပ်ႉယမ် ပေႃးပဵၼ်ၸႃႉၽီ ၽီမိူၵ်ႈၽီလိူင်ႈ ၸႃႉၸိူဝ်းၼႆႉ ပဵၼ်ၵူၼ်းၵေႃႈဢမ်ႇလီ ပဵၼ်ၽီသမ်ႉၶႅၼ်းၼႃႇ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် သြႃႇလီသြႃႇမျၢတ်ႈ ၸိူဝ်းၸႃႉပိူၼ်ႈလႆႈၵေႃႇသၢင်ႈၵေႃႇတင်ႈပုၵ်းတင်ႈၶိုၼ်ႈမႃး ဢူဝ်ႈ ၸဝ်ႈသြႃႇပႃးၼႆႉ ဢွၼ်ႁူဝ်ထူဝ်းတၢင်း ႁဵတ်းၵွင်းမူးၼေႃႈ ႁဵတ်းၵျွင်းၼေႃႈ ႁဵတ်းတီႈၵမ်သိၼ်ၼွၼ်းၵျွင်းၼေႃႈ မဵတ်ႉတႃႇပၼ်တၵႃႇၼေႃႈ။ ၵူၺ်းၼႃႇဝႃႈ ပႃႇရမီႇၸဝ်ႈႁဝ်းၶႃႈၼႆႉ ဢမ်ႇပေႃးတၢၼ်ႇလႆႈ တႃႇတေၶိုၼ်ႈမိူင်းၼိပ်ႉပၢၼ်ႇသဝၼ် ၸဝ်ႈႁဝ်းၶႃႈၵေႃႈ တေယူႇၼႂ်းၵၢၼ်ၼႂ်းၵျွင်းၼႆႉ ၼၼ်ႉပိူၼ်ႈထိုင်ႁွင်ႉဝႃႈၸဝ်ႈၵျွင်း တေလႆႈလူႇၵၢပ်ႈဢၢပ်ႈတေႃႇၵၼ် ၼပ်ႉယမ်တေႃႇၵၼ် ၼႆၶႃႈ ပီႈၼွင်ႉႁဝ်းၶႃႈ တီႈၵႂႃႇတီႈမႃး မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃးမွင်ၵေႃႉ ၸိူဝ်းၸႃႉတွင်ႈထၢမ်မႃး ဢူဝ်ႈ ပေႃႈၸေးလေး ပိူၼ်ႈဝႃႈ ဢမ်ႇလီဢဝ်ရုပ်ႈၵူၼ်းတၢႆမႃးဝႆႉၼႂ်းႁိူၼ်းဝႃႈ တေဢမ်ႇတေဝႃႈ ၼၼ်ႉၸႂ်ႈဢမ်ႇၸႂ်ႈ ထွမ်ႇလႄႈ ထွမ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၵူႈမိူဝ်ႈၵူႈဝၼ်း တေသပ်းလႅင်းၼႄပၼ်ၶႃႈ။ မွင်ၵေႃႉ ၵိုင်ႉၵၢင်ႉၵႂႃႇ ၼပ်ႉယမ်ၵႂႃႇ ၺႃးသႂ်ႇသၢႆလမ် ဢလူဝ်းလူဝ်းလူဝ်း ၼႃႈႁိူၼ်းတႃယေး တႅၵ်ႇယၢႆႈမူတ်းဢႃႉ ပီႈၼွင်ႉႁဝ်းၶႃႈ။ ဢုၵ်ႉၸႃႇပိၵ်ႉၸေး မီးတၢၼ်ႇလႂ်ၵေႃႈ ပဵၼ်ဢၼ်လူႉဢၼ်သုမ်းသဵင်ႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၶေႃႈသပ်းလႅင်း တေဢမ်ႇလႆႈယႃႉတဝ်ႈၵဝ်းတေႃႇၽႂ်လႂ် ဝႆႈၽြႃးမႃႇႁဝ်း ၶူၼ်ႉၵႂၢမ်းၵဝ်ႇၽိတ်းၵၼ်ၼၼ်ႉ ႁဝ်းၶႃႈဢမ်ႇႁဵတ်း။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီလႄႈ ဢဝ်ပဵၼ်ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သၢင်ႈပၼ်ယိပ်းယိုၼ်းပၼ် ႁႂ်ႈပီႈၼွင်ႉတႆး လႆႈၸႂ်ႉသိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ လႆႈၵိလေႇၵႄႈၶႆမူၼ်ႉမႄး ၽူဝ်မေး တေဢမ်ႇလႆႈမိူၵ်ႈလိူင်ႈတေႃႇၵၼ် ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆတႃႇၶီႈလဵၵ်းၼေႃႈ ၽုၵ်ႇၸေႃႇၵူဝ်းၵွႆႇလႆႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈလဵင်ႉၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆးၶႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႇၸေႃႇတီႈၼၼ်ႈၶႃႈ။ ပီႈၼွင်ႉဝဵင်းၶျႆးဢေႃႈ ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်ႉ ယဵပ်ႉၶူဝ်းလဵင်ႉ ပုၵ်ႇၸေႃႇတီႈၼၼ်ႈၶႃႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႇၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ မႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၽူၼ် ၼႂ်းၽွင်းယၢမ်းတႃႇတီႈတေၽုၵ်ႇသွမ်ႈ ၸမ်တေၶဝ်ႈၶၢဝ်းႁိုဝ်ၶၢဝ်းၽူၼ်ၵႂႃႇ ဢၼ်တီႈမၼ်းတေတႅတ်ႈၼႆႉ တႅတ်ႈတေႃးၵႂႃႇၼႃႈ။ ၵူၺ်းၼႃႇဝႃႈ ၼႂ်းၽၢႆႇတီႈပိူၼ်ႈလူလွမ်လုမ်းလႃး လွင်ႈၼမ်ႉလွင်ႈၽူၼ်ၼၼ်ႉ ပိူၼ်ႈၵေႃႈလႆႈလၢတ်ႈမႃးဝႃႈ တႃႇဝုၼ်ႇပုၼ်ႈၽွၼ်း တေဢဝ်ၽွင်းယၢမ်း ပေႃးလိူၼ် 7 လပ်းယဝ်ႉၼႆၵေႃႈ ယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 8 မႂ်ႇ တေႃႇပေႃးထိုင်မွၵ်ႈလိူၼ် 9 ၼႆႉ ၽူၼ်မၼ်းတေယၢၼ်ၵႂႃႇဢိတ်းၼိုင်ႈ။ လွင်ႈၽုၵ်ႇလွင်ႈသွမ်ႈ ပီႈၼွင်ႉတႆးႁဝ်းၶႃႈ တူၺ်းလီလီၼေႃႈ။ ၵူၺ်းၼႃႇ ပေႃးပဵၼ်ၶဝ်ႈႁႆႈ မွၵ်ႈမၼ်းလႆႈၵိၼ်ၼမ်ႉၼၢႆး မၼ်းၵေႃႈလီဢႃႉ ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ တၢင်ႇမဵဝ်းတီႈလႆႈၸႂ်ႉၼမ်ႉၼမ်ၼၼ်ႉၵေႃႈ ပီႈၼွင်ႉတႆးႁဝ်းၵေႃႈ တူၺ်းႁႂ်ႈလီလီ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇဝႃႈ ၽူၼ်မၼ်းယၢၼ်ၵႂႃႇႁိုင် ပဵၼ်လိူၼ်ၼႆႉ ၸွင်ႇမၼ်းတေယူႇလႆႈ ၶူဝ်းၽုၵ်ႇၶူဝ်းသွမ်ႈႁဝ်း ပီႈၼွင်ႉတႆးႁဝ်းၵေႃႈ ၶႅၼ်းယူႇယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လူလွမ်လုမ်းလႃးၵၼ် ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽိတ်ႈပၢင်းဝႆႉပၼ်ၸေးၸုင်ယဝ်ႉ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ်ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸွတ်ႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် ပီႈၼွင်ႉႁဝ်းၶႃႈၼေႃႈ ၵႂႃႇတီႈမႃးလႆးသမုၼ်ၽႆးၶႃႈ ၼႃႈၵျွင်းသီသုၽၼ်း တီႈဝၢၼ်ႈသၼ်ပူလိူၺ်ၶႃႈ။ ပီႈၼွင်ႉႁဝ်းၶႃႈ ၵျွင်းဝတ်ႉၽြႃးသိင် မိူဝ်းၽုၵ်ႈ ၸွင်ႇၽုၺ်ႇ ၽုၺ်ႇၵူႈဝၼ်းဢေႃႈ။ ၼႂ်းၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ် သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၸေးၸုင်ႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်းတီႈ 6 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ၊ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၼၼ်ႉ ယူႇတီႈၵျွင်းၸေႇတီႇသီမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉ ယူႇၵႆၼႃႇ။ ၵူၺ်းၼႃႇ ပေႃးမႃးလႄႇႁဵတ်း မႃးထိုင်ဝဵင်းၵဵင်းမႆႇ ၵႂႃႇၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸဵတ်းယွတ်ႈလႆႈ၊ ဢမ်ႇၼၼ်ၵေႃႈ တေၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် ဢမ်ႇလီတေၸႃႉတႄႇၼႃႈႁိူၼ်းၼေႃႈ။ မၼ်းပဵၼ်ဝၼ်းပိၼ်ႈဝၼ်းပင်း လိူၼ် 7 ပဵၼ်လိူၼ်ၵိၵ်ႈ ၶိူဝ်းတႆးႁဝ်းၵေႃႈ ဢမ်ႇလႄႉၵၼ်ယူႇယဝ်ႉ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းပႃး ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်ႈၵႅၼ်ႇပၼ် ၶတိၶျႅတ်ႈသႃႇၵၼ်ဝႆႉ ဢမ်ႇလီႁဵတ်းၶႃႈၼေႃႈ။ ဢွၼ်တၢင်းတီႈတေၶဝ်ႈဝႃႇ တႃႇတီႈတေတႄႇၼႃႈႁိူၼ်း မီးၶႃႈၼေႃႈ။ ၵွပ်ႈပိူဝ်ႈပဵၼ်လိူၼ် 7 ယဝ်ႉၼေႃႈ လိူၼ် 8 ၵေႃႈတေၶဝ်ႈဝႃႇ ပီၼႆႉပဵၼ်ပထမဝႃႇၶႃႈၼႃႇ လိူၼ် 8 ႁူၺ်ႇလဵဝ် ပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸွတ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႈၸွတ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႂ်လႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ၼႂ်းၽွင်းယၢမ်းလိူၼ် 7 မႂ်ႇ ဝၼ်းလီဝၼ်းထုၼ်း သွၵ်ႉၵျႃႇ ဝၼ်းသုၵ်းတီႈ 6 လိူၼ် 7 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ဝၼ်းၸၼေႇ ဝၼ်းသဝ်တီႈ 7 လိူၼ် 7 မႂ်ႇ ၶိုၼ်ႈ 12 ၶမ်ႈ ယဝ်ႉၵေႃႈ လိူၼ် 7 မူၼ်း ဢၢင်ႇၵႃႇတီႈ 10 ၼႆႉ ယႃႇပေလႆႈၵၢတ်ႇလႆႈၸႃႉ တႃႇတီႈတေလႆႈတႆႈတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇ ပိုတ်ႇၽုၺ်ႇ ၵၢမ်ႇၸတႃႇဝႃႇသၼႃႇ ထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ႁိုဝ်ႁိူင်းပိူင်းသႂ်ယဝ်ႉ တေလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး တေလႆႈၸႂ်ႉၸၢမ်ႁပ်ႉၶၢမ်ႇ ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵႂႃႇၼႃႈ ၼင်ႇႁိုဝ် ပၢၼ်ၵူၼ်းႁဝ်းၶႃႈ တေၸဵဝ်းလႆႈတဵမ်ထူၼ်ႈ ၸေႉၸုင်ႇ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ ပၢၼ်ပဵၼ်ယူႇၵိူဝ်း ပၢၼ်ပဵၼ်ယူႇၼႂ်းၸၢတ်ႈပၢၼ်ၵူၼ်း တေလႆႈသိူဝ်းလူၼ်ႉမူၼ်ႈပျေႃႇ တေလႆႈၵျေႃႇၼႂ်းတၢင်းပဵၼ်ယူႇ တီႈၵူႈတီႈၵွၼ်း တီႈၼွၼ်း တေၸဵပ်းလႆႈတဵမ်ထူၼ်ႈ ၸေႉၸုင်ႇၵႂႃႇၼႃႈ ၶႅမ်ႉၼႃႇၶႃႈ။ လိူၼ် 10 ၵၼ်ႇတေႃးတေႃးၶႃႈ ဝၼ်းထီႉ 10 လိူၼ် 7 မူၼ်း ဢၢင်ႇၵႃႇထီႉ 10 ၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉတေသိုဝ်ႉၶူၵ်ႉၼေႃႈ တေလၢႆၶူၵ်ႉ ၶႅမ်ႉၼႃႇၶႃႈ ၸိူဝ်းၸႃႉ တမ်မၢၵ်ႇသၢင်းၽေႃးၶၢႆၸႃႉ ၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်းထႅင်ႈ ဢလူဝ်း ပၢႆပေႃး ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ၶိတ်ႉထူၵ်ႈသႂ်ႇၼင်ႇပၢတ်ႈ 15 ၸိုဝ်ႈဝႃႈ တေဝီယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင်ၶႃႈ။ သုတ်းတွင်ႉတိူင်ႇ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၶႅမ်ႉၼႃႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ တေၸႃႉဝၢၼ်ႈၵႃးသွမ်းၼႃး ၵဵဝ်ႇၸႃး ၸိူဝ်းၸႃႉတီႈၽုၵ်ႇၶဝ်ႈၶႄႇၵၼ် ထၢမ်မႃးတင်းၼမ် မိူဝ်ႈၼႆႉ ထူဝ်းၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းမႁႃႇသရၵ ပူႇထဝ်ႈ ယွမ်ႉႁူဝ်ႁွၵ်ႇၵိၼ်မိူင်းထႅင်ႈ ၼၼ်ႇတတိတ်ႉထိထႅင်ႈ ၶႅမ်ႉၼႃႇၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ၵုင်ႇမုၼ်ႁဝ်းတေႁိူင်းပိူင်းသႂ်ၵႂႃႇၼႃႈ ဢႃႇၼႃႇႁဝ်းတေတူဝ်းတွၼ်းလီၵႂႃႇၼႃႈ ၶႅမ်ႉၼႃႇ။ သူးတွင်းတိူင်ႇမိူဝ်ႈၽုၵ်ႈ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီဢေႃႈ။ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီၼႃႇ။ သွၵ်ႈၵျႃႇတီႈႁူၵ်း 7 မႂ်ႇၶိုၼ်ႈ 11 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇ ပထၼႃႇၶွင်ၽႂ်မၼ်း တီႈပီႈၼွင်ႉဢမဵဝ်းႁဝ်းၶႃႈ မီးတၢင်းၼႃႈလူႇ ပၢၼ်ပဵၼ်ၵူၼ်း လႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇတႆႈ ၵူမ်ႈၵွမ်ႈၼမ်းဝႆႉ ၽႂ်ၸပ်းတဵၼ်းတႆႈ လႆႈသူးတွင်းတိူင်ႇ ဢထိထၢၼ်ႇယဝ်ႉၼႆၵေႃႈ ၸဵဝ်းလႆႈႁူပ်ႉထူပ်းထိုင်ၼႃႈ တၢင်းၵဵဝ်ႇၸႃး တေႃႈၼႆႉၵႂႃႇၼႃႈ ႁႂ်ႈလႆႈလီသေဢွၼ်တွၼ်းသေၵဝ်ႇ။ ဢမ်ႇဝႃႈပီႈၼွင်ႉႁဝ်းၶႃႈ ၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ဢယေးယႂ်ႇ ႁႂ်ႈမီးငိုၼ်းၶမ်း လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ် ႁွမ်သိမ်းၵၼ်လႆႈ ၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းႁၢင်ႈႁဵတ်းၽၢင် သလိုၼ်းသလႃးယူႇတင်းၼမ် တႃႇပုၼ်ႈပၢင်ၵူၼ်းၼမ် ဢမ်ႇဝူၼ်ႉသင် ၼၵ်းၼမ်ၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၼွင်ႉႁၵ်ႉပီႈဢိူၺ်း။ ၵူၼ်းၸၢႆး ၵူၼ်းၸၢႆးသူၼေႃႈ တၢင်းလၢတ်ႈတီႈၶဵမ်ၼႃႇ တၢင်းၶိုၼ်ႈၶဵမ်ပႅတ်ႈလၢႆ ၵျေႃႇလူၺ်ႈတၢင်းလပ်းသိင်ႇၵၢင်ၼၼ်ႉ ႁဵတ်းၵေႃႉၸၢႆးလူ ဝူၼ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၸၢႆးႁၵ်ႉၼွင်ႉဢိူၺ်း။ ၸၢႆးယိင်း ယိင်းၸၢႆးသွင်ၵေႃႉ မႄႈပႄႉသဵင်တၢင်ႇၵၢဝ်ႇ ၸဵဝ်းႁွတ်ႈၵွင်ႈယိူင်းၼွႆႉ လီႁူမ်ႈႁူႉၸူဝ်ႈပၼ်